မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၼႆႉၵေႃႈ မႃးထႅင်ႈယဝ်ႉၼႆၶႃႈဢေႃႈ။ ႁူပ်ႉထူပ်းႁၼ်လုၵ်ႈဢွၼ်ႇလႅင် ၺႃးပွႆႇၽႃႈပႅတ်ႈဝႆႉယူႇတီႈၵွင်ယုၵ်းယၵ်း မိူဝ်ႈဝၼ်းထီႉ 12 လိူၼ်ထူၼ်ႈ 10 ပီ 2025 ၶၢဝ်းယၢမ်းဝၢႆးဝၼ်း 2 မူင်းပၢႆ 45 မိၼိတ်ႉၼၼ်ႉ မိူဝ်ႈၽွင်းၼင်ႇၼၼ် ၾူၼ်ၵေႃႈတူၵ်းၶႃႈ လႆႈမီးၵူၼ်းၵဵပ်းၶူဝ်းၶွင်ၵဝ်ႇ ၵႂႃႇၵဵပ်းၶွင်ၵဝ်ႇ တီႈႁိမ်းႁွမ်းၵွင်ယုၵ်းယၵ်း ဢၼ်မီးဝႆႉယူႇတီႈႁိမ်းႁွမ်းဝတ်ႉသီႇမိူင်း တႃႈသၢႆး ၸႄႈဝဵင်းမိူင်း ၸႄႈတွၼ်ႈသမုတ်ႉသႃၶွၼ်း လႆႈႁူပ်ႉထူပ်းႁၼ်လုၵ်ႈဢွၼ်ႇ ထုၵ်ႇၺႃးပွႆႇၽႃႈပႅတ်ႈဝႆႉယူႇ ဢဝ်ၽႃႈႁေႃႇလုၵ်ႈဢွၼ်ႇဝႆႉသေၶႃႈၼႃ။ လုၵ်ႈဢွၼ်ႇၼၼ်ႉၵေႃႈယမ်းၶႃႈဢေႃႈ ၵွပ်ႈပိူဝ်ႈဝႃႈၾူၼ်တူၵ်းၼၼ်ႉၶႃႈၼႃ။ ၵမ်းၼၼ်ႉၶဝ်ၼႆႉၵေႃႈ မွၵ်ႇလၢတ်ႈတေႃႇတေႃႇၵၼ်ၵႂႃႇ သိုပ်ႇႁႃၽူႈမီးပုၼ်ႈၽွၼ်းၶဝ် တိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ မႃးထတ်းမႃးတူၺ်းၶႃႈၼေႃႈ ႁူပ်ႉထူပ်းႁၼ်ဝႃႈ လုၵ်ႈဢွၼ်ႇၼၼ်ႉ ၸင်ႇႁႃပဵၼ်လုၵ်ႈဢွၼ်ႇတႄႇၵိူတ်ႇၵူၺ်း ပဵၼ်လုၵ်ႈဢွၼ်ႇၸၢႆး မီးသၢႆႁူၵ်းႁႄႇၼႆႉ တိတ်းၸပ်းဝႆႉယူႇ ႁဵတ်းၼႆၶႃႈဢေႃႈ။ လုၵ်ႈဢွၼ်ႇၼႆႉၵေႃႈ ယင်းတိုၵ်ႉမီးသၢႆၸႂ်ယူႇၼႆၶႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ၶႃႈလၢမ်းဝႃႈ လႅပ်ႈတေပဵၼ်ၼၢင်းယိင်းႁႅင်းၵၢၼ်ယၢၼ်မိူင်း ဢၼ်ယူႇႁိမ်းႁွမ်းၸိူဝ်းၼၼ်ႉၵူၺ်း မိူၼ်ၸိူင်ႉၼင်ႇဝႃႈ ပႃးတွင်ႉႁေ ဢမ်ႇပႆႇၽွမ်ႉတူဝ်ႈတၼ်းသေ ပႃးတွင်ႉၼၼ်ႉၼႃႇ ၽိူဝ်ႇဝႃႈၵိူတ်ႇမႃးယဝ်ႉၵေႃႈ ဢမ်ႇႁူႉတေလႆႈလဵင်ႉလူလုမ်းလႃးလုၵ်ႈဢွၼ်ႇၸိူင်ႉႁိုဝ်ၼႆႁေလႄႈ ဢဝ်လုၵ်ႈဢွၼ်ႇၵႂႃႇပွႆႇပႅတ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈၼႆ ၽူႈမီးပုၼ်ႈၽွၼ်းၶဝ်ၼႆႉ တေထတ်းတူၺ်းတီႈၵွင်ႈထၢႆႇ CCTV သေ တေၸွမ်းႁႃၵေႃႉပဵၼ်မႄႈၼႆႉ မႃးပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢွၵ်ႇမႃးတီႈ သင်ၶူမ်းၶၢဝ်ႇသမုတ်ႉသႃၶွၼ်း 2 ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႂ်းလိူၼ်ၼႆႉၵူၺ်းယူႇၼေႃႈ ပီႈၼွင်ႉၶႃႈ မိူဝ်ႈပူၼ်ႉမႃးဢမ်ႇႁိုင်သင်ၼႆႉၵေႃႈ ပဵၼ်ၶၢဝ်ႇငၢဝ်းႁႅင်းၵၢၼ်ၶႃႈၼေႃႈ ဢဝ်လုၵ်ႈၵႂႃႇပွႆႇပႅတ်ႈတီႈၵွင်ယုၵ်းယၵ်း ႁဵတ်းၸိူင်ႉၼႆၼႆၶႃႈၼႃ။ တူၺ်းၵႂႃႇတူၺ်းမႃး ဢဝ်ၵႂႃႇမႃးမိူင်းၵူၼ်းၶူင်းၵၢင်ၼႆႉၵေႃႈ မၼ်းဢမ်ႇထၢင်ႇတေပဵၼ်ၶႃႈၼေႃႈ။ သမ်ႉပဵၼ်ၵႂႃႇဢဵတ်းလူလုၵ်ႈဢွၼ်ႇၼႃႇ ပီႈၼွင်ႉၶႃႈ ဝူၼ်ႉတူၺ်းလေႃႇ ၸင်ႇႁႃတႄႇၵိူတ်ႇၵူၺ်း သမ်ႉယမ်းၾူၼ်ၼႆ ႁမ်ႉတေႁိုဝ်ၼၼ်ႉၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းဢိတ်းၼိုင်ႈၼႆၶႃႈၼႃႇ တၢင်းႁူႉတၢင်းႁၼ်ၼႂ်းတွၼ်ႈၼႆႉၶႃႈ လႆႈႁၢင်ႈႁႅၼ်းမႃးပႃး သၢဝ်သၢဝ်ၶဝ် ၼၢင်းယိင်းၶဝ်ၼႆဝႃႈ လူဝ်ႇလႆႈမေႃႁၵ်ႉတူဝ် ႁၵ်ႉၸႂ် မေႃလုမ်းလႃးတူဝ်ၸဝ်ႈၵဝ်ႇလီလီ။ ပေႃးဝႃႈပဵၼ်မႃးၼႆ မၼ်းတေတိူဝ်ႉၶိူၵ်ႈသရေႇၼႃႈတႃတူဝ်ၸဝ်ႈၵဝ်ႇၵူၺ်းဢမ်ႇၵႃး တိူဝ်ႉၶိူၵ်ႈပႃးယူႇလီတူဝ်ၸဝ်ႈၵဝ်ႇ တိူဝ်ႉဢၼႃႇၵၢတ်ႈတူဝ်ၸဝ်ႈၵဝ်ႇ ပေႃးယဝ်ႉၵေႃႈ မၼ်းႁဵတ်းႁၢႆႉဢၼႃႇၵၢတ်ႈ ၸၢတ်ႈပၢၼ်သၢႆၸႂ်ၵူၼ်းၼိုင်ႈၵေႃႉယဝ်ႉၼႆ။ ၵွပ်ႈၼၼ်လႄႈ ယႃႇပေဝႆႉမဝ်မၢင် ၵဵဝ်ႇၵပ်းပႃးလွင်ႈၵၢၼ်ပႃးတွင်ႉ ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ၸဝ်ႈၵဝ်ႇၸပ်းတွင်ႉၵႂႃႇ လူၺ်ႈတီႈဢမ်ႇပႆႇၽွမ်ႉတူဝ်ႈတၼ်းၼႆၸိုင် လွင်ႈၶွင်ႉၶမ်ဢၼ်တေၸွမ်းမႃးၼႆႉၼႆၶႃႈ။ ထီႉၼိုင်ႈ လွင်ႈၶွင်ႉၶမ်ၾၢႆႇတၢင်းၵၢၼ်ငိုၼ်း။ ၵူၼ်းမီးလုၵ်ႈၼိုင်ႈၵေႃႉၼႆႉ သင်ဝႃႈပႆႇၽွမ်ႉတူဝ်ႈတၼ်း ပေႃးဝႃႈၼႆၸိုင် မၼ်းဢမ်ႇငၢႆႈငၢႆႈ ယွၼ်ႉဝႃႈမၼ်းမီးၵႃႈၸႂ်ႉၸၢႆႇၼမ်ၼႃႇၼေႃႈ။ ပေႃးဝႃႈလုၵ်ႈဢွၼ်ႇၵိူတ်ႇမႃးၼႆၵေႃႈ တေမီးၵႃႈၼမ်ႉၼူမ်းဝႃႈ ၵႃႈၽႅၼ်ႇၽိူတ်ႉဝႃႈ ၵႃႈဢလူဝ်း လၢႆသမ်ႇလၢႆပိူင်ၶႃႈၼေႃႈ လၢႆလၢႆမဵဝ်းၼႆၼေႃႈ မၼ်းၸႂ်ႉၸၢႆႇငိုၼ်းၼမ်ၼႃႇၼႆၶႃႈ။ လူဝ်ႇလႆႈဝူၼ်ႉ ယဝ်ႉၵေႃႈဝၢင်းၽႅၼ်ဝႆႉၵမ်းလဵဝ်။ ပေႃးဝႃႈဢမ်ႇတူဝ်ႈတၼ်းၼႆၵေႃႈ ယႃႇပေၼႅတ်ႈမီးၼႆလီယဝ်ႉၼႆၶႃႈ။ ထီႉသွင်ၼႆၵေႃႈ ၸၢင်ႈတိူဝ်ႉၶိူၵ်ႈတေႃႇဢၼႃႇၵၢတ်ႈ လွင်ႈပၢႆးပိင်ႇၺႃႇတူဝ်ၸဝ်ႈၵဝ်ႇ။ သင်ၸိူဝ်ႉၼင်ႇဝႃႈ ၸဝ်ႈၵဝ်ႇတိုၵ်ႉပဵၼ်ၵူၼ်းႁဵၼ်းယူႇၼႆၸိုင် ၸဝ်ႈၵဝ်ႇၼႆၵေႃႈ ဢမ်ႇၸၢင်ႈၵႂႃႇႁူင်းႁဵၼ်းယဝ်ႉ ႁဵတ်းႁႂ်ႈၼႂ်းၵၢၼ်ႁဵၼ်းၸဝ်ႈၵဝ်ႇၵေႃႈလႆႈၵိုတ်းၵႂႃႇ တိုဝ်ႉတၢင်းၵၢၼ်ႁဵၼ်းၸဝ်ႈၵဝ်ႇၵေႃႈလႆႈၵိုတ်း။ ပေႃးဝႃႈတိုဝ်ႉတၢင်းၵၢၼ်ႁဵၼ်းၵိုတ်းၵႂႃႇ တိူဝ်ႉၶိူၵ်ႈၵၢၼ်ႁဵၼ်းၼႆၵေႃႈ တေတိူဝ်ႉၶိူၵ်ႈပႃးလွင်ႈၼႃႈၵၢၼ်တၢင်းငၢၼ်းၼႂ်းဢၼႃႇၵၢတ်ႈမိူဝ်းၼႃႈၼႆၶႃႈ။ ၶေႃႈထီႉသၢမ်ၼႆၵေႃႈ တုမ်ႉတိူဝ်ႉတေႃႇပၢႆးၸႂ်တူဝ်ၸဝ်ႈၵဝ်ႇ။ မၼ်းတေတုမ်ႉတိူဝ်ႉပၢႆးၸႂ်တေႃႇၵေႃႉပဵၼ်မႄႈတႄႉတႄႉဝႃႈဝႃႈ ႁဵတ်းၼႆၶႃႈဢေႃႈၼေႃႈ။ ယွၼ်ႉပိူဝ်ႈဝႃႈ သင်ၸိူဝ်ႉၼင်ႇဝႃႈ ၸဝ်ႈၵဝ်ႇပႃးတွင်ႉၵႂႃႇ လူၺ်ႈတီႈဢမ်ႇပႆႇၽွမ်ႉ ႁမ်ႉတေလႆႈမႆႈၸႂ် မိူၼ်ၼင်ႇပေႃႈၶဝ်ၸင်ႇဢဝ်ပုၼ်ႈၽွၼ်းႁႃႉ။ ပေႃးဝႃႈပေႃႈၶဝ်ဢမ်ႇဢဝ်ပုၼ်ႈၽွၼ်းဝႃႈသင်ဝႃႈ ႁဵတ်းၼႆၵေႃႈ ဝၼ်းဝၼ်းၶိုၼ်းၶိုၼ်းၼႆၵေႃႈ ယူႇလူၺ်ႈတၢင်းတုၵ်ႉၶၸႂ် ၸွင်ႇမႅၼ်ႈၶႃႈ လႆႈဝူၼ်ႉၼမ် လႆႈဢၢႆပိူၼ်ႈ ဝူၼ်ႉၵႂႃႇဝူၼ်ႉမႃးၼႆၵေႃႈ ၼႄႉၼွၼ်းဝႃႈ တိူဝ်ႉၶိူၵ်ႈပၢႆးၸႂ် လႄႈ ဢၼႃႇၵၢတ်ႈၼႆႉ မၼ်းၵေႃႈၵိုတ်းထႅင်ႈၶၢဝ်းယၢဝ်းၶၢဝ်းၵႆၼႆ တၢင်းသိူဝ်းၸႂ်ၸူဝ်ႈၵႅပ်ႉမၢင်ပွၵ်ႈၼႆ မၼ်းၵေႃႈတေၸၢင်ႈႁဵတ်းႁႂ်ႈဢၼႃႇၵၢတ်ႈ လွင်ႈသိူဝ်းၸႂ်ၸဝ်ႈၵႂႃႇၼႆႉ လွင်ႈသိူဝ်းၸႂ်ၸဝ်ႈၵဝ်ႇၵႂႃႇ ၶၢဝ်းယၢဝ်းၶၢဝ်းႁိုင် ႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႈဢွၼ်ႇတီႈၵိူတ်ႇမႃးယဝ်ႉၵေႃႈ မၼ်းဢမ်ႇလႆႈႁပ်ႉၵၢၼ်လဵင်ႉလူလုမ်းလႃးလီလီၼႆၶႃႈၼေႃႈ။ မိူၼ်ၸိူင်ႉၼင်ႇမၢင်ၵေႃႉၼႆႉတႄႉဝႃႈ ဢဝ်လုၵ်ႈတူဝ်ၸဝ်ႈၵဝ်ႇၵႂႃႇပွႆႇၽႃႈပွႆႇပႅတ်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃ။ မၢင်ၵေႃႉလဵင်ႉလူလုၵ်ႈၼႆၵေႃႈ လဵင်ႉလူလုမ်းလႃးလူင်ၵႂႃႇ ႁဵတ်းၸိူင်ႉၼႆ ဢမ်ႇလႆႈႁပ်ႉလွင်ႈလူလွမ်လုမ်းလႃးတူၺ်းထိုင်ၼင်ႇတဵမ်ထူၼ်ႈတဵမ်တီႈ ႁဵတ်းၼႆၵေႃႈ ၸၢင်ႈႁဵတ်းႁႂ်ႈလုၵ်ႈၸဝ်ႈၵဝ်ႇၼႆႉ ၵေႃႉယႂ်ႇမႃးၵေႃႈ မၼ်းၸၢင်ႈပဵၼ်ၵူၼ်းဢၼ် လိုဝ်ႈဝႃႈယၢပ်ႇၸိူင်ႉၼႆလႆႈၼႆၶႃႈ။ ထႅင်ႈၶေႃႈၼိုင်ႈ ၶေႃႈထီႉသီႇၼႆၵေႃႈ ၸဝ်ႈၵဝ်ႇလႆႈဢူၵ်းဢၢႆၼႂ်းၵႄႈတူင်ႇဝူင်းၵူၼ်း။ လွင်ႈပႃးတွင်ႉမိူဝ်ႈပႆႇတႄႇၼႃႈႁိူၼ်းၼႆႉ တေႁဵတ်းႁႂ်ႈၺႃးပိူၼ်ႈသႄႉပိူၼ်ႈၼႄးပိူၼ်ႈဝႃႈ ႁဵတ်းၼႆၼေႃႈ။ ဢၼ်ၼႆႉၵေႃႈ တိူဝ်ႉၶိူၵ်ႈတေႃႇ ပၢႆးဢူၵ်းပၢႆးၸႂ် ပၢႆးတူင်ႇဝူင်းၵူၼ်း ၸဝ်ႈၵဝ်ႇၼႆၶႃႈ။ မႃးထႅင်ႈၶေႃႈၼိုင်ႈၼႆၶႃႈဢေႃႈ မၼ်းၵေႃႈတေႁဵတ်းႁႂ်ႈ မီးလွင်ႈၶွင်ႉၶမ် ဝူင်ႈၵၢင် ၵေႃႉႁၵ်ႉၵၼ်ၼႆၼေႃႈ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပဵၼ်မၢဝ်ႇသၢဝ်ၵၼ် ပဵၼ်ၸူႉၸူဝ်းၵၼ် ႁဵတ်းၼႆၼေႃႈ။ ပေႃးဝႃႈႁၵ်ႉၵၼ်ယူႇလီလီ ၽၢႆႇၼၢင်းယိင်းတွင်ႉယဝ်ႉၼႆ ၽူႈၸၢႆးၵေႃႈဢမ်ႇၶႂ်ႈယွမ်းႁပ်ႉ ယဝ်ႉၵေႃႈ ဢမ်ႇဢဝ်ပုၼ်ႈၽွၼ်း ႁဵတ်းၸိူင်ႉၼႆ ယဝ်ႉၵေႃႈႁဵတ်းႁႂ်ႈၽႄတၢင်းၵၼ်ၵႂႃႇ ႁဵတ်းၼႆၵေႃႈမၼ်းမီးၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈၸပ်းတွင်ႉ လွင်ႈပႃးတွင်ႉၼႆႉ ဢမ်ႇၸႂ်ႈလွင်ႈလဵၼ်ႈၼႆၶႃႈၼေႃႈ။ ဢၼ်လွင်ႈယႂ်ႇမၼ်းတႄႉၵေႃႈ ၼၢင်းယိင်းၼၼ်ႉၶႃႈၼႃႇ ပေႃးပဵၼ်တႂ်ႈပဵၼ်ၼိူဝ်မႃးၼႆၵေႃႈ မၼ်းၵေႃႈၼၢင်းယိင်းလႆႈၶၢမ်ႇ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈမႃးတူၺ်းဢၼ်လုၵ်ႈဢွၼ်ႇထုၵ်ႇၺႃးပွႆႇၽႃႈပွႆႇပႅတ်ႈ ႁဵတ်းၸိူင်ႉၼႆ ပိူၼ်ႈၵေႃႈတေၵႆႉၵႂႃႇပၵ်းတႃတီႈၼၢင်းယိင်း ၵႂႃႇၼႄၼၢင်းယိင်း ႁဵတ်းၸိူင်ႉၼႆၼႃႇ။ တႄႉတႄႉမၼ်းၼႆႉ ၽူႈၸၢႆးၵေႃႈမီးတၢင်းၽိတ်းမိူၼ်ၵၼ်ၼႆၶႃႈၼေႃႈ။ တင်းသွင်ၵေႃႉမၼ်းၵေႃႈလူဝ်ႇလႆႈၸွႆႈၵၼ် ဢဝ်ပုၼ်ႈၽွၼ်း ႁဵတ်းၼႆၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီ ၽူႈၸၢႆးမၢင်ၵေႃႉ ၶဝ်ၵေႃႈဢမ်ႇဢဝ်ပုၼ်ႈၽွၼ်း ႁဵတ်းၼႆလႄႈ မၼ်းၵေႃႈမႃးၼႃႇတီႈၼၢင်းယိင်း ၵွပ်ႈပိူဝ်ႈဝႃႈၼၢင်းယိင်းၼႆႉ မၼ်းသမ်ႉၸၢင်ႈပႃးတွင်ႉ ႁဵတ်းၼႆၶႃႈ။ ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼၼ် သမ်ႉတေလႆႈႁႄႉၵင်ႈၸိူင်ႉႁိုဝ်ၼႆၶႃႈ။ ၶေႃႈထီႉၼိုင်ႈၼႆႉၵေႃႈ ဝၢင်းၽႅၼ်လွင်ႈၼႃႈႁေႃတေႃႇႁိူၼ်း ဝၢင်းၽႅၼ်လွင်ႈဢၼႃႇၵၢတ်ႈတူဝ်ၸဝ်ႈၵဝ်ႇလီလီ။ ပေႃးပဵၼ်လႆႈၶႃႈၼႃႇ ၼၢင်းယိင်းၼႆႉ လူဝ်ႇလႆႈမေႃႁၵ်ႉတူဝ်ႁၵ်ႉၸႂ်တူဝ်ၸဝ်ႈၵဝ်ႇ ပေႃးဝႃႈပႆႇတႄႇၼႃႈႁိူၼ်း ပဵၼ်တၢင်းၵၢၼ်ၼႆႉ ဢမ်ႇၵိုင်ႇလီၵႂႃႇယူႇၸွမ်းပိူၼ်ႈတိူဝ်ႉၼၼ်ႉၶႃႈၼႃႇၼေႃႈ။ ၶေႃႈထီႉသွင်ၼႆႉၵေႃႈ လူဝ်ႇလႆႈႁဵၼ်းႁူႉ လွင်ႈပိူဝ်ႈတႃႇတေႁႄႉၵင်ႈ ၼင်ႇႁိုဝ်တေဢမ်ႇၸပ်းတွင်ႉၼၼ်ႉ တေလႆႈႁဵတ်းၸိူင်ႉႁိုဝ်ၼႆၶႃႈ။ ၶေႃႈထီႉသၢမ်ၼႆႉၵေႃႈ ၵၢၼ်ႁဵၼ်းႁူႉၵဵဝ်ႇၵပ်းလူၺ်ႈလွင်ႈ ဢၼ်ၵူၼ်းယိင်းၵူၼ်းၸၢႆးယူႇၸွမ်းၵၼ်ႁႃႉ လွင်ႈဝၢင်းၽႅၼ်ဢၼႃႇၵၢတ်ႈဢၼႃႇၶူတ်ႉ လွင်ႈႁႄႉၵင်ႈဝႃႈႁၢင်ႈဝႃႈၸိူင်ႉၼႆ မၼ်းလူဝ်ႇလႆႈႁဵၼ်းႁူႉၼႆၶႃႈၼေႃႈ။ ပေႃးဝႃႈပဵၼ်ဝၢၼ်ႈမိူင်းမၢင်မိူင်းတႄႉၵေႃႈ ပေႃးဝႃႈလုၵ်ႈဢွၼ်ႇၵေႃႉယႂ်ႇၶိုၼ်ႈမႃး ပိူၼ်ႈၵေႃႈတေပၼ်တၢင်းႁူႉၵမ်းလဵဝ်ယဝ်ႉ ၼႂ်းတွၼ်ႈၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈမၼ်းပဵၼ်လွင်ႈယႂ်ႇၸိူင်ႉၼႆၼႆဢေႃႈ။ ယဝ်ႉၵေႃႈထႅင်ႈတွၼ်ႈၼိုင်ႈၼႆႉၵေႃႈ လူဝ်ႇလႆႈသႂ်ႇၸႂ် တူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇၼႆၶႃႈ။ ၵၢၼ်တီႈ မိူၼ်ၼင်ႇဝႃႈ ၸပ်းတွင်ႉၵႂႃႇႁႃႉ ဢမ်ႇၼၼ်ၵေႃႈ ယူႇၸွမ်းၽူႈၸၢႆးႁႃႉသင်ႁႃႉ ႁဵတ်းၼႆ လိူဝ်သေဝႃႈမၼ်းတိူဝ်ႉၶိုၵ်ႉသရေႇၼႃႈတႃၼၢင်းယိင်းယဝ်ႉၵူၺ်းဢမ်ႇၵႃးၼႆ မၼ်းတိူဝ်ႉပႃး လွင်ႈပၢႆးယူႇလီၼၢင်းယိင်းပႃးထႅင်ႈလူးၵွၼ်ႇ ဢၼ်ၼႆႉဢမ်ႇလီလိုမ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ၼၢင်းယိင်းၶဝ်ႁႂ်ႈလႆႈသတိ မေႃႁၵ်ႉတူဝ်ႁၵ်ႉၸႂ်ၽႂ်မၼ်းသေၵမ်းၼႆၶႃႈဢေႃႈ။ ၼႆၵေႃႈ ၶႃႈႁဝ်းၼႆၵေႃႈ လႆႈဢဝ်တၢင်းႁူႉတၢင်းႁၼ် မႃးၽၢၵ်ႇပၼ်ပီႈၼွင်ႉႁဝ်းၶႃႈပႃးၼႆၶႃႈၼေႃႈ။ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၶႃႈ။ သိုပ်ႇမွၵ်ႇလၢတ်ႈ လုၵ်ႈလုၵ်ႈလၢၼ်လၢၼ်ၶႃႈၼေႃႈ တီႈမီးလုၵ်ႈလၢၼ်ပဵၼ်ၽူႈယိင်းၼၢင်းယိင်းလႄႈ ၸိူဝ်းၼႆႉၼႆႉၼႃႇ။ ဢၼ်ၼၢင်းၵေႃႉၼႆႉၼႆႉ ၼၢင်းတေဢဝ်လုၵ်ႈၵႂႃႇပွႆႇၽႃႈၼႆႉၶႃႈၼႃႇ။ ပေႃးဝႃႈပိူၼ်ႈထတ်းၺႃးၼႆ မၼ်းၼၢင်းၼႆႉၵေႃႈ တေၸၢင်ႈၺႃးမၢႆငိုၼ်း ယဝ်ႉၵေႃႈ တေၸၢင်ႈၺႃးတၢမ်ႇၶွၵ်ႈလူးၵွၼ်ႇ မၼ်းၽိတ်းမၢႆမီႈ တီႈၼႂ်းမိူင်းထႆးၼႆႉၶႃႈဢေႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈလႆႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။